မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ဢေႇၵူႈတူဝ်ၼႆႉ မၼ်းတီႈဢေႇသုတ်း မၼ်းပၼ်ႁူမ်ႈႁဝ်းၼေႃႈ။ သေလႄႈ တူၼ်ႈမႆႉၼႆႉ ၼိုင်ႈတူၼ်ႈယႂ်ႇ ၼိုင်ႈၶႅၼ်းလီ။ တူၼ်ႈမႆႉယႂ်ႇၼႆႉ ႁၢၵ်ႈမၼ်းတေၼမ်ၼေႃႈ၊ ႁၢၵ်ႈမၼ်းတီႈမၼ်းလူင်းၵႂႃႇၼႂ်းလိၼ်လႄႈသင် ႁူမ်ႈငဝ်းမၼ်းလႄႈသင်ၼႆႉ ပေႃးမၼ်းၼမ်ဢဝ်ၼႆ မၼ်းတေၸုပ်ႇၼမ်ႉ ၸုပ်ႇၼမ်ႉဝႆႉၼႂ်းလိၼ်ၼႃႇ။ ပေႃးမၼ်းၸုပ်ႇၼမ်ႉဝႆႉၼႂ်းလိၼ် ပေႃးၼႆ ၶၢဝ်းႁႅင်ႈၵေႃႈ ၼမ်ႉႁဝ်းတေဢမ်ႇႁႅင်ႈ။ ပေႃးၼမ်ႉႁဝ်းဢမ်ႇႁႅင်ႈ ပေႃးၼႆ ႁဝ်းႁဵတ်းသင်ၵေႃႈ မၼ်းလႆႈငႂ်ႈလႆႈၶွတ်ႇ။ ၵမ်းၼႆႉ ၸင်ႇဝႃႈ ဢၼ်ပၵ်းပိူင်မၢႆမီႈမိူင်း ၵူႈမိူင်းမိူင်း တီႈၶဝ်ဝႃႈ ယႃႇပေၸုတ်ႇပႃႇ ယႃႇပေၸုတ်ႇထိူၼ်ႇ ယႃႇပေတတ်းတူၼ်ႈမႆႉယႂ်ႇ တူၼ်ႈမႆႉလူင်လႄႈသင်ၼႆ တူၼ်ႈမႆႉဢွၼ်ႇလႄႈသင်ၼႆ ယွၼ်ႉပိူဝ်ႈဝႃႈ ပေႃးဝႃႈမၼ်းမီးတူၼ်ႈမႆႉၼမ်တၢၼ်ႇလႂ်တၢၼ်ႇႁိုဝ်ၼႆၵေႃႈ ၼမ်ႉၵႆႉၼၼ်ႉ လိၼ်ၵႆႉၼၼ်ႉ ၶဝ်ႈၼမ်ႉတၢင်းၵိၼ်ၵူၼ်းၵူႈမဵဝ်း မၼ်းတေမီးမၢၵ်ႈမီးလီလိူင်ႇႁဵတ်းၼႆ ပိူၼ်ႈၵေႃႈဢမ်ႇၶႂ်ႈႁႂ်ႈႁဝ်းတႅပ်းမႆႉယႂ်ႇမႆႉလူင်လႄႈသင် ယႃႇပေၸုတ်ႇပႃႇၸုတ်ႇထိူၼ်ႇလႄႈသင်ၼႆ ႁႂ်ႈမၼ်းပဵၼ်တၢင်းယၢမ်ႈႁဝ်းဢႃႈၼေႃႈ။ ပေႃးဝႃႈႁဝ်းတႅပ်းဢဝ်ၼႆ ၵမ်းၼႆႉ ၼမ်ႉမၼ်းဢမ်ႇၸၢင်ႈၵႂႃႇယူႇၵႃႈလႂ်ၼႃႇ တူၼ်ႈမႆႉတၢႆ ပေႃးၼမ်ႉမၼ်းဢမ်ႇၸၢင်ႈၵႂႃႇယူႇလႂ် မၼ်းၸိုမ်းလူင်းတိၵ်းတိၵ်း ၸိုမ်းလူင်းႁႅင်ႈၵႂႃႇ ႁႅင်ႈၵႂႃႇ ႁဵတ်းၼႆၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃး သၽႃႇဝၵေႃႈမႆႈ၊ ပေႃးသၽႃႇဝမႆႈ ပဵၼ်ႁိုဝ် ၵူၼ်းတွင်ႈမႆႈ။ ပေႃးမႆႈယဝ်ႉ ပဵၼ်ႁိုဝ် တွင်ႈယူႇယၢပ်ႇ။ ပေႃးပဵၼ်ၸိူင်ႉၼၼ် လွင်ႈၸုတ်ႇပႃႇၼႆႉ တီႈဝႃႈ ဢမ်ႇၶႂ်ႈႁႂ်ႈၸုတ်ႇပႃႇ ၸုတ်ႇထိူၼ်ႇၼႆႉ ယွၼ်ႉပိူဝ်ႈသင်ၼႆ ဢၼ်ၼႆႉၼႃႇ ဝႂ်မၼ်းတီႈမၼ်းႁႅင်ႈၼႆႉ ဝႂ်မၼ်းတီႈမၼ်းႁႅင်ႈၼႆႉ မၼ်းတေၶိုၼ်းပဵၼ်ၽုၼ်ႇမၼ်းၶိုၼ်းၵူၺ်း။ ႁဝ်းဢမ်ႇလူဝ်ႇၸုတ်ႇဢႃႈ။ ပေႃးၸုတ်ႇၼႆ ၸိူင်ႉဢၼ်ပဵၼ်တူၼ်ႈမႆႉၼႆႉ ပိူၼ်ႈမီးလုၵ်ႈမီးမၢၵ်ႇမီးမဵတ်ႉ တင်းၽႂ်မၼ်း ဢႃႈ ဝႃႈၼူၵ်ႉတေၵၢပ်ႈတၢင်းပုၼ်ႉမႃး မႃးတူၵ်းသႂ်ႇလိၼ်မိူင်းၼႆႉ ပေႃးၽူၼ်တူၵ်း မၼ်းတေၵီႈဢွၵ်ႇဢႃႈၼႃႇ။ ၵမ်းၼႆႉ ပေႃးမၼ်းၵီႈဢွၵ်ႇ မၼ်းပဵၼ်တူၼ်ႈ ပဵၼ်ဝႄႈလဵၵ်ႉလဵၵ်ႉဢႃႈၼႆ ပေႃးႁဝ်းမႃးၸုတ်ႇပႃႇၸုတ်ႇထိူၼ်ႇႁဵတ်းၼႆ တွင်ႈတေတၢႆ ၸွင်ႇတူၼ်ႈမႆႉႁဝ်းတေတူဝ်ႈ။ ပေႃးပဵၼ်ၸိူင်ႉၼႆ ယႃႇၸုတ်ႇ၊ ပဵၼ်ၵူၼ်းယႃႇၸုတ်ႇပႃႇ သတ်းတဝႃႇတၢႆၼမ် ၸွင်ႇၸႂ်ႈ။ ပေႃးပဵၼ်ၸိူင်ႉၼၼ် ႁႂ်ႈၼွင်ႉၼွင်ႉၶဝ်ႁူႉဝႆႉၼေႃႈ ဝႃႈလွင်ႈၸုတ်ႇပႃႇၼႆႉ မၼ်းဢမ်ႇလမ်ႇလွင်ႈ မၼ်းဢယေးယႂ်ႇ တီႈႁဝ်းလူဝ်ႇလႆႈၸုတ်ႇ၊ ႁဝ်းလူဝ်ႇလႆႈလုမ်းလႃးမၼ်းဝႆႉၵူၺ်း။ ပႃႇဝႃႈ တူၼ်ႈမႆႉဝႃႈ မၼ်းပၼ်လွင်ႈလူမ်းထူၺ်ႈၸႂ်ႁဝ်း၊ ပေႃးႁဝ်းဢမ်ႇမီးၸိူင်ႉၼႆ ႁဝ်းထူၺ်ႈၸႂ်ဢမ်ႇလႆႈ။ ၸိူင်ႉတူၼ်ႈမႆႉၼႆႉ ၵၢင်ဝၼ်းၼႆႉ မၼ်းတေလုတ်ႇဢဝ် ၶႃႇပွၼ်ႇတၢႆဢွၵ်ႉသၢႆႉ ဝႃႈၼၼ်ၼႃႇ၊ လွင်ႈဢၼ်ဢမ်ႇလီ ဢၼ်ပဵၼ်ၵႂၼ်းႁိုဝ် ဢၼ်ပဵၼ်မဵၼ်ႁိုဝ် ဢၼ်ပဵၼ်ဢီႈသင် မၼ်းလုတ်ႇၶဝ်ႈၼႃႇ။ မၼ်းတေၵဵပ်းဝႆႉ။ ၵၢင်ၶိုၼ်းၼႆႉ တူၼ်ႈမႆႉၼႆႉ မၼ်းသမ်ႉတေၶၢႆထႅင်ႈ ဢွၵ်ႉသီႇၵျႅၼ်ႇ ဝႃႈၼၼ်ၼႃႇ။ ၵေႃႈဢၼ်ၼႆႉ မၼ်းပဵၼ်ၵႂၢမ်းၵမ်ႇၽႃႇၶဝ်ႁွင်ႉ။ မၼ်းၶၢႆဢွၵ်ႇဢႃႈ ၵႂၢမ်းတႆးဢၼ်ၼႆႉ မၼ်းၶၢႆဢွၵ်ႇၶိုၼ်း ဢွၵ်ႉသီႇၵျႅၼ်ႇ ဝႃႈၼႆ ႁႂ်ႈႁဝ်းသုတ်ႇလူမ်းထူၺ်ႈၸႂ်ႁဝ်း ၶဝ်ႈဢွၵ်ႇ ၶဝ်ႈဢွၵ်ႇၼႆၼႃႇ။ တူၼ်ႈမႆႉတင်းမူတ်းဢိူဝ်ႈ တီႈႁဵတ်းႁႂ်ႈႁဝ်းပဵၼ်ၸိူင်ႉၼႆ ဢမ်ႇၸႂ်ႈဝႃႈ ႁဝ်းသုတ်ႇၵူၺ်းႁဝ်းလႄႈ မၼ်းပဵၼ်ၵႂႃႇ သၽႃႇဝၸိူင်ႉၼႆၵေႃႈ ဢမ်ႇၸႂ်ႈ။ ပေႃးဢမ်ႇမီးတူၼ်ႈမႆႉဝႆႈယႃႈ ပေႃးဢမ်ႇမီးသၽႃႇဝတီႈၶႅမ်ႉလႅပ်ႈၼႆ ၵူၼ်းႁဝ်းတၢင်းပဵၼ်ၵေႃႈ ၼမ်မႃး မႃးလုမ်းလႃးတူၺ်းထိုင်ၵူၼ်းလႆႈ။ ပေႃးပဵၼ်ၸိူင်ႉၼႆ ဢၼ်တီႈဝႃႈ ႁႂ်ႈၸႂ်ႉလူတ်ႉဢေႇဢေႇ ႁႂ်ႈၸႂ်ႉၶိူင်ႈၸၢၵ်ႈဢေႇဢေႇ ပေႃးဢမ်ႇလမ်ႇလွင်ႈၼႃႇ ဢၼ်လူဝ်ႇလႆႈပႆၵေႃႈပႆ ပေႃးဝႃႈ ဢမ်ႇၵႂႃႇၶၢဝ်းယၢဝ်းၶၢဝ်းၵႆၼႆလႄႈၼေႃႈ။ ယွၼ်ႉပိူဝ်ႈဝႃႈ လူတ်ႉၼႆႉ မၼ်းတေမီးၵႂၼ်းဢွၵ်ႇ ပိူၼ်ႈၸႂ်ႉထၢတ်ႈသီႇ ၺၢၼ်ႇသီႇ ၸိူဝ်းၼႆႉ ဢမ်ႇၸႂ်ႈ။ ဢၼ်ၼႆႉ မၼ်းတေမဵၼ်ႁဵမ်ၵႃႈ ဢၼ်တီႈၵႂၼ်းမၼ်းဢွၵ်ႇၸိူဝ်းၼၼ်ႉ မၼ်းတေပၼ်ၽွၼ်းႁၢႆႉၼႃႇ ပၼ်ၽွၼ်းႁၢႆႉ။ ၵမ်းၼႆႉ ပေႃးတူၼ်ႈမႆႉႁဝ်းဢမ်ႇမီးၼႆ မၼ်းၸၢင်ႈလုတ်ႇၶဝ်ႈၼႃႇ ၶႃႇပွၼ်ႇတၢႆဢွၵ်ႉသၢႆႉ ဝႃႈၼၼ်။ ၵမ်းၼႆႉ ပေႃးမၼ်းလုတ်ႇၶဝ်ႈဢဝ်ၼႆ ဢွၵ်ႉသီႇၵျႅၼ်ႇ ဝႃႈၼႆၵေႃႈ မၼ်းသမ်ႉဢမ်ႇၶၢႆဢွၵ်ႇလႆႈဢဝ်ၼႃႇ။ မၼ်းမီးဢေႇ မၼ်းဢမ်ႇၸၢင်ႈၶၢႆဢဝ် ၵေႃႈလဵင်ႉတူဝ်လႆႈၵူၺ်း မၼ်းဢမ်ႇၶၢႆမႃးပၼ်ၵူၼ်းႁဝ်းလႆႈ။ ပေႃးပဵၼ်ၸိူင်ႉၼႆ လွင်ႈဝႃႈ တီႈၶႂ်ႈႁႂ်ႈမႃးလဵပ်ႈႁဵၼ်းၵၼ် ၼႂ်းပႃႇ ၼႂ်းထိူၼ်ႇ ၼႂ်းလွႆၼႆႉ ၽွၼ်းႁၢႆႉၽွၼ်းလီ မၼ်းတေပဵၼ်ၸိူင်ႉၼႆ။ ဢမ်ႇၸႂ်ႈဝႃႈ ႁဝ်းၵိူတ်ႇဢွၵ်ႇပဵၼ်ၵူၼ်းမႃး ႁဝ်းလူဝ်ႇလႆႈထူၺ်ႈၸႂ်၊ ပေႃးဢမ်ႇမီးၸိူင်ႉၼႆၼႆ ႁဝ်းထူၺ်ႈၸႂ်ဢမ်ႇလႆႈ။ ထႅင်ႈဢိတ်း ပေႃးႁဝ်းယႃႉ ပေႃးႁဝ်းတႅပ်း ပေႃးႁဝ်းၸုတ်ႇႁဵတ်းၼႆတိၵ်းတိၵ်းၼႆ ႁဝ်းၵေႃႈတေထူၺ်ႈၸႂ်ယၢပ်ႇ။ ဢသၢၵ်ႈၵူၼ်းႁဝ်းၼႆႉၵေႃႈ တေပွတ်းၵႂႃႇတိၵ်းတိၵ်းဢႃႈ၊ ပေႃးပွတ်းၵႂႃႇတိၵ်းတိၵ်း ၵမ်းၼႆႉ ႁူဝ်ၵူၼ်းၵေႃႈ တေဢေႇၵႂႃႇတိၵ်းတိၵ်း။ ၵေႃႈယွၼ်ႉပိူဝ်ႈဝႃႈ လွင်ႈၵၢၼ်သိုပ်ႇၵၢၼ်ႁဵၼ်းၼႆႉၵေႃႈ မိူၼ်ၵၼ်ၼႃႇ၊ ႁဵၼ်းပၢႆးပိင်ႇၺႃႇၼႆႉ ပေႃးႁဝ်းႁဵၼ်းသုင်ၼႆၵေႃႈ ႁဝ်းတေလႆႈႁူႉဝႃႈ ဢေႃႈ လွၵ်းလၢႆးတႃႇတေယူႇၸွမ်း ပေႃးဝႃႈ ၸၢတ်ႈပၢၼ်ၵူၼ်းႁဝ်း ၼိုင်ႈၵေႃႉၼႆႉ မၼ်းတေပဵၼ်ၸိူင်ႉၼႆၼေႃႈ၊ ပိူၼ်ႈပဵၼ်ၼႆၼေႃႈ၊ ဢၼ်ၼႆႉပဵၼ်ၼႆၼေႃႈ၊ ႁဝ်းၸၢင်ႈဢဝ်ၶိုၼ်းမႃးသိုပ်ႇပဵၼ်ၽေပၼ်ၵၼ်လႆႈ။ ၸင်ႇဝႃႈ ၵူႈၵေႃႉၼႆႉ ယႃႇပေပႅတ်ႈၵၢၼ်ႁဵၼ်း ႁဵၼ်းသင် ႁဵၼ်းလိၵ်ႈၵေႃႈ ဢမ်ႇဝႃႈ လိၵ်ႈႁဝ်း လူဝ်ႇလႆႈပဵၼ်ထီႉၼိုင်ႈ၊ လိၵ်ႈပိူၼ်ႈၼႆႉ ထီႉသွင် ထီႉသၢမ် လူင်းမႃး တေလႆႈပဵၼ်ၸိူင်ႉၼႆ။ ၵမ်းၼႆႉ ပေႃးႁဝ်းႁၢမ်ႈၶၢၼ်ႉႁဵၼ်းၼႆ ဢၼ်လႂ်ၵေႃႈ ႁဝ်းဢမ်ႇႁူႉ ႁဝ်းၵုမ်ႇၵႂႃႇတႅပ်း ၵႂႃႇၽၼ်း ၵႂႃႇၸုတ်ႇ ၵုမ်ႇလႆႈမိုဝ်းလူၼ်ႉဢႃႈ ၵုမ်ႇလႆႈၸႂ်ၵႅပ်ႈဢႃႈ ဢဝ်ၵႂႃႇၸုတ်ႇဢႃႈၼႆ ၽဝ်ၾႆးပႅတ်ႈဢႃႈၼႆ ၸုတ်ႇပႅတ်ႈဢႃႈၼႆ။ ၵမ်းၼႆႉ ႁဝ်းပဵၼ်ၵူၼ်းတီႈ ဢမ်ႇၸွႆႈလိူဝ်သင် ၼႂ်းတူင်ႇဝူင်း ၼႂ်းၵမ်ႇၽႃႇၼႆႉၼႆ လိူဝ်သေဝႃႈ ႁဝ်းႁဵတ်းႁၢႆႉပၼ်သၽႃႇဝၼႆ ႁဝ်းၶိုၼ်းႁဵတ်းႁၢႆႉတူဝ်ႁဝ်းၶိုၼ်း။ မၼ်းဢမ်ႇၸႂ်ႈမၼ်းတိူဝ်ႉပိူၼ်ႈၵူၺ်းၼႃႇ တိူဝ်ႉပႃးႁဝ်းၵူၼ်းႁဵတ်း။ ပေႃးပဵၼ်ၸိူင်ႉၼႆ ႁဝ်းၵေႃႈႁၢမ်ႈပဵၼ်ၵူၼ်းတီႈဢမ်ႇပွင်ႇပိူၼ်ႈဢႃႈဝႃႈၵမ်းၼႆႉ ႁဝ်းတေၵႂႃႇသၢၼ်ၶတ်းဢၼ်တီႈပိူၼ်ႈႁဵတ်းလီငႃႈ မၼ်းထုၵ်ႇမၼ်းမႅၼ်ႈၸိူင်ႉၼႆ ၶႂၢင်ႉတူၼ်ႈမႆႉ ၶႂၢင်ႉပႃႇ ၶႂၢင်ႉထိူၼ်ႇ ၶႂၢင်ႉဝႆႉယႃႈႁႅင်းၼႆ ၸုတ်ႇပႅတ်ႈလႃႈၼႆ ဢၼ်ၼၼ်ႉၼႆႉ ဢမ်ႇၶႂ်ႈႁႂ်ႈပဵၼ်ၼေႃႈ။ ၼႂ်းၼေႃႇတႅၼ်းၶိူဝ်းတႆးႁဝ်း ႁႂ်ႈပေႃးလႆႈႁူႉၵၼ်ဝႃႈ ၽွၼ်းလီၽွၼ်းႁၢႆႉၶွင်တူၼ်ႈမႆႉ ပႃႇထိူၼ်ႇႁဝ်း ၼမ်ႉႁဝ်းၼႆၸိူဝ်းၼႆႉ မၼ်းပၼ်ၽွၼ်းလီပၼ်ၵူၼ်းႁဝ်းၵူႈၵေႃႉ ဢမ်ႇဝႃႈပဵၼ်ၵူၼ်းပဵၼ်သတ်းၼေႃႈ။ လႆႈပိုင်ႈဢိင်တူၼ်ႈမႆႉ လႆႈပိုင်ႈဢိင်လွႆ လႆႈပိုင်ႈဢိင်ၼမ်ႉ ၵၼ်တင်းၼၼ်ႉ ပေႃးဢမ်ႇမီးၸိူင်ႉၼႆ ႁဝ်းဢမ်ႇယူႇလႆႈၼေႃႈ။ ဢၼ်ၼႆႉၵေႃႈ ႁႂ်ႈၵဵပ်းတွင်းဝႆႉဝႃႈ ပေႃးၵေႃႉယႂ်ႇမႃး လွၵ်းလၢႆးႁႃၵိၼ်မီးတင်းၼမ်ၼေႃႈ။ ၵေႃႈယႃႇပေႁႂ်ႈလႆႈယႃႉၵၼ်ၼမ်ၼၼ်ႉၼေႃႈ။ပေႃးႁဵတ်းလွင်ႈႁုင်တူမ်ႈ လွင်ႈဢဝ်မိူဝ်းသႂ်ႇၾိုၼ်းသႂ်ႇၾႆး ဢဝ်မိူဝ်းႁဵတ်းသဝ်ႁိူၼ်းၸိူဝ်းၼႆႉၵေႃႈလႆႈ မၼ်းၵေႃႈဢမ်ႇၸႂ်ႈဝႃႈတေယႃႉ တေယႃႉႁႂ်ႈမၼ်းလူႉႁႂ်ႈမၼ်းသုမ်း။ ၵူၺ်းၵႃႈဝႃႈ ပေႃးႁဝ်းလေႃးၽၼႃႇလႄႈ ဢဝ်ၵႂႃႇၶၢႆ ဢဝ်ၼၼ်ႉႁဵတ်းၵၢၼ်ၵေႃႈ ဢၼ်ၼႆႉမၼ်းၵေႃႈတေပၼ်ၽွၼ်းႁၢႆႉၼႆၼၼ်ႉၼႃႇၼေႃႈ။